ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 18။ ႁူဝ်ၶေႃႈ ယေႇသရေႃႇ မႃးၸႂ်းမေႃးသေႇ။ ၵၼၢၼ်းဢွၼ်ႇ 1 တေႃႇထိုင် 27။ မိူဝ်ႈဢၼ်ယေႇသရေႃႇ ဢၼ်ပဵၼ်ယၢတ်ႈပရေႃးႁိတ်ႈ မိူင်းမိတႅၼ်ႇ ဢၼ်ပဵၼ်ပူႇၼၢႆးမေႃးသေႇၼၼ်ႉ လႆႈငိၼ်းၵႃႈဢၼ် ၽြႃးပဵၼ်ၸဝ်ႈႁဵတ်းပုၼ်ႈ ၸႃႉၸဵမ်မေႃးသေႇ တင်းၵူၼ်းမၼ်းၸဝ်ႈ ၵူၼ်းမဵဝ်းဢိသရေႇလႃႉၸိူဝ်းၼၼ်ႉ ဢိၵ်ႇတင်းလွင်ႈဢၼ် ထႃႇဝရႃႉၽြႃး ၼုၵ်ႈဢဝ်ၵူၼ်းမဵဝ်းဢိသရေႇလႃႉၸိူဝ်းၼၼ်ႉ ဢွၵ်ႇသေၵႃႈၼႂ်းမိူင်းဢေႇၵုပ်ႉတုမႃးၼၼ်ႉၸိုင် ယေႇသရေႃႇ ႁွင်ႉဢဝ် ၸိပေႃႇရႃႉ ဢၼ်ပဵၼ်မေးမေႃးသေႇ ဢိၵ်ႇတင်းလုၵ်ႈၸၢႆးသွင်ၵေႃႉ ဢၼ်မေႃးသေႇဝႆႉၵိုတ်းၵႃႈတီႈမၼ်းၼၼ်ႉလႄႈ ၵႂႃႇဢေႃႈ။ လုၵ်ႈၸၢႆးၵေႃႉၼိုင်ႈၸမ်ႉ လႆႈၸိုဝ်ႈ ၵေႇရသုၼ်ႇဢေႃႈ။ လွင်ႈမၼ်းၸမ်ႉ မၼ်းဝႃႈ ၵဝ်လႆႈပဵၼ်ၶႅၵ်ႇဢႃႇၵၼ်ႇတု တၢင်ႇတီႈတၢင်ႇမိူင်းယဝ်ႉ ဝႃႈၼင်ႇၼႆဢေႃႈ။ လုၵ်ႈၸၢႆးၵေႃႉၼိုင်ႈၸမ်ႉ လႆႈၸိုဝ်ႈ ဢေႇလႃႇၸႃႇဢေႃႈ။ လွင်ႈမၼ်းၸမ်ႉ မၼ်းဝႃႈ ၽြႃးပဵၼ်ၸဝ်ႈ ပူႇမွၼ်ႇၵဝ် ၸွႆႈထႅမ်ၵဝ်လႄႈ ပွႆႇၵဝ်လွတ်ႈသေၵႃႈၼႂ်း ၽေးလၢပ်ႇၶုၼ်ႁေႃၶမ်းၽႃႇရေႃးယဝ်ႉ ဝႃႈၼင်ႇၼႆဢေႃႈ။ ယေႇသရေႃႇ ပူႇၼၢႆးမေႃးသေႇၼၼ်ႉ ဢဝ်မေးမၼ်း ဢိၵ်ႇတင်းလုၵ်ႈၸၢႆးမၼ်းၸိူဝ်းၼၼ်ႉ မႃးႁွတ်ႈထိုင်ၵႃႈတီႈထိူၼ်ႇ တီႈဢၼ်မေႃးသေႇ ၶျႃးတပ်ႉယူႇ ၵႃႈတီႈႁိမ်းလွႆၽြႃးပဵၼ်ၸဝ်ႈၼၼ်ႉသေယဝ်ႉ မွၵ်ႇလၢတ်ႈတီႈမေႃးသေႇလႄႈဝႃႈ ၵဝ်ၶႃႈ ယေႇသရေႃႇ ဢၼ်ပဵၼ်ပူႇၼၢႆးၸဝ်ႈႁဝ်း ဢိၵ်ႇတင်း မေးၸဝ်ႈႁဝ်း တင်းလုၵ်ႈၸၢႆးၸဝ်ႈသွင်ၵေႃႉ မႃးႁွတ်ႈထိုင်ၵႃႈတီႈၸဝ်ႈႁဝ်းၼႆႉယဝ်ႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် မေႃးသေႇဢွၵ်ႇသေ ဢွၵ်ႇၵႂႃႇ ႁႂ်ႈလႆႈထူပ်းႁပ်ႉႁူဝ်တၢင်း ပူႇၼၢႆးမၼ်းသေလႄႈ ၵူမ်ႈၵွမ်းႁူဝ်လႄႈ ၸုပ်ႇၼူမ်သေယဝ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ တွင်ႈထၢမ်လွင်ႈဢၼ်ယူႇလီၵိၼ်ဝၢၼ်တီႈၵၼ်လႄႈ ဢွၼ်ၵၼ်ၶဝ်ႈၵႃႈၼႂ်းသုမ်ႉထဵင်ဢေႃႈ။ မေႃးသေႇမွၵ်ႇလၢတ်ႈၵႃႈဢၼ်ၽြႃးပဵၼ်ၸဝ်ႈႁဵတ်းတီႈၶုၼ်ႁေႃၶမ်းၽႃႇရေႃး တင်းၵူၼ်းမဵဝ်းဢေႇၵုပ်ႉတုၶဝ် ၵွပ်ႈပိူဝ်ႈၵူၼ်းမဵဝ်းဢိသရေႇလႃႉတင်းလၢႆ ဢိၵ်ႇတင်း တုၵ်ႉၶတၢင်းၽၢၼ် ၵႃႈဢၼ်ႁွတ်ႈထိုင်ၵႃႈၼိူဝ်ၶဝ် ၵႃႈတၢင်း ဢိၵ်ႇတင်းလွင်ႈဢၼ် ထႃႇဝရႃႉၽြႃး ၵႄႇသႄႇ ၶျွတ်ႈဢဝ်ၶဝ်ၼၼ်ႉ ၵႃႈတီႈပူႇၼၢႆးမၼ်းဢေႃႈ။ ယေႇသရေႃႇ ၸူမ်းသိူဝ်း ၵွပ်ႈပိူဝ်ႈၵျေးၸူး ဢၼ်ထႃႇဝရႃႉၽြႃးႁဵတ်းတီႈ ၵူၼ်းမဵဝ်းဢိသရေႇလႃႉ ဢၼ်မၼ်းၸဝ်ႈၵႄႇသႄႇ ၶျွတ်ႈဢဝ်ႁႂ်ႈလွတ်ႈသေၵႃႈၼႂ်းမိူင်းဢေႇၵုပ်ႉတုၸိူဝ်းၼၼ်ႉလႄႈ လၢတ်ႈဝႃႈ ႁႂ်ႈထႃႇဝရႃႉၽြႃး ဢၼ်ၵႄႇသႄႇ ၶျွတ်ႈဢဝ်သူလွတ်ႈသေၵႃႈၼႂ်းမိုဝ်းၶုၼ်ႁေႃၶမ်းၽႃႇရေႃး တင်းၵူၼ်းမဵဝ်းဢေႇၵုပ်ႉတုၶဝ် ဢၼ်ၵႄႇသႄႇ ၶျွတ်ႈဢဝ်ၵူၼ်းတင်းလၢႆ လွတ်ႈသေၵႃႈၼႂ်းမိုဝ်းၵူၼ်းဢေႇၵုပ်ႉတုၸိူဝ်းၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ တေႃႈလဵဝ်ၼႆႉ ၵဝ်ႁူႉလွင်ႈဢၼ်ထႃႇဝရႃႉၽြႃး ယဵၵ်ႈၶႅၼ်းမျၢတ်ႈၼႃသေ ၽြႃးတၢင်ႇသူတၢင်ႇပႃး ၵႃႈတီႈၵႃႈမီးတင်းသဵင်ႈတင်းလူင်ၼၼ်ႉယဝ်ႉ။ လွင်ႈမၼ်းၸမ်ႉ မၼ်းၸဝ်ႈႁဵတ်းၸိူဝ်ႉၼင်ႇၼႆ ၵွပ်ႈပိူဝ်ႈၶဝ်ပႃးတင်းၸႂ်မႃႇၼႃႉၽႅၼ်သုင်သေလႄႈ ႁဵတ်းတီႈၵူၼ်းမဵဝ်းဢိသရေႇလႃႉၸိူဝ်းၼၼ်ႉယဝ်ႉ ဝႃႈၼင်ႇၼႆသေယဝ်ႉ ယေႇသရေႃႇ ဢဝ်ယိတ်ႉဢၼ်ၸုတ်ႇၾႆး ဢိၵ်ႇတင်းယိတ်ႉဢၼ်တေပုၵ်ႈၸေႃႇၽြႃးပဵၼ်ၸဝ်ႈ ၼမ်ၼႃႇမႃးလႄႈ ဢႃႇရုၼ်ႇ ဢိၵ်ႇတင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၼႂ်းၵူၼ်းမဵဝ်းဢိသရေႇလႃႉၸိူဝ်းၼၼ်ႉ တင်းသဵင်ႈတင်းလူင်ၵေႃႈ ဢွၼ်ၵၼ်မႃး ႁႂ်ႈလႆႈၵိၼ်ၶဝ်ႈမုၼ်းလူၺ်ႈၵၼ် တင်းပူႇၼၢႆးမေႃးသေႇၼၼ်ႉ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ မေႃးသေႇၼင်ႈယူႇ ႁႂ်ႈလႆႈၸီႇယၢင်ႇတြႃး တီႈၵူၼ်းတင်းလၢႆဢေႃႈ။ ၵူၼ်းတင်းလၢႆၵေႃႈ ဢွၼ်ၵၼ်ၸုၵ်းယူႇၵႃႈတီႈႁိမ်းမေႃးသေႇ ၸႃႉတဵမ်ၶိင်ႇၵၢင်ၼႂ် တေႃႇထိုင်ႁွတ်ႈၶိင်ႇႁူဝ်ၶမ်ႈဢေႃႈ။ မိူဝ်ႈဢၼ်ပူႇၼၢႆးမေႃးသေႇ ႁၼ်လွင်ႈၵႃႈဢၼ်မေႃးသေႇႁဵတ်းတီႈၵူၼ်းၸိူဝ်းၼၼ်ႉၸိုင် မၼ်းလၢတ်ႈဝႃႈ လွင်ႈတၢင်းဢၼ်မႂ်းႁဵတ်းတီႈၵူၼ်းတင်းလၢႆၼႆႉ ပဵၼ်ၸိူင်ႉၼင်ႇႁိုဝ်။ ႁဵတ်းသင်လႄႈ မႂ်းၵေႃႉလဵဝ်ၵူၺ်း ၼင်ႈယူႇသေလႄႈ ၵူၼ်းတင်းသဵင်ႈတင်းလူင် လႆႈယူႇၵႃႈတီႈႁိမ်းမႂ်း ၸႃႉၸဵမ်မိူဝ်ႈၶိင်ႇၵၢင်ၼႂ် တေႃႇထိုင်ႁွတ်ႈၶိင်ႇႁူဝ်ၶမ်ႈၼၼ်ႉ ၼင်ႇႁိုဝ် ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ လၢတ်ႈတီႈပူႇၼၢႆးမၼ်းလႄႈဝႃႈ ၵွပ်ႈပိူဝ်ႈဢၼ်ၵူၼ်းတင်းလၢႆ ၶႂ်ႈၶၢမ်ႇဢယူႇတီႈၽြႃးပဵၼ်ၸဝ်ႈလႄႈ မႃးထၢမ်တီႈၵဝ်ၶႃႈလႄႈ ၸင်ႇပဵၼ်ၸိူင်ႉၼင်ႇၼႆဢေႃႈ။ ပေႃးၶဝ်မီးဢမူႉၸိုင် ၶဝ်မႃးၵႃႈတီႈၵဝ်ၶႃႈလႄႈ ၵဝ်ၶႃႈလႆႈၸီႇယၢင်ႇတႅပ်းတတ်းတြႃး ၵႄႈဝူင်ႈၵၢင် ၵေႃႉၼိုင်ႈလႄႈၵေႃႉၼိုင်ႈဢေႃႈ။ ၵဝ်ၶႃႈလႆႈသွၼ်ပၼ်ထုင်းၽိင်ႈတြႃးၽြႃးပဵၼ်ၸဝ်ႈ ဢိၵ်ႇတင်းပိၺၢပ်ႈတြႃးမၼ်းၸဝ်ႈၸိူဝ်းၼၼ်ႉတီႈၶဝ်ဢေႃႈ။ မိူဝ်ႈဢဝ်ဝႃႈၼင်ႇၼႆ မိူဝ်ႈဢၼ်ဝႃႈၼင်ႇၼႆၸိုင် ပူႇၼၢႆးမေႃးသေႇၼၼ်ႉ လၢတ်ႈတီႈမၼ်းလႄႈဝႃႈ လွင်ႈတၢင်းဢၼ်မႂ်းႁဵတ်းၼႆႉ ပဵၼ်ဢၼ်ဢမ်ႇထုၵ်ႇဢမ်ႇလီဢေႃႈ။ ၸႃႉၸဵမ်မႂ်းလႄႈ ၵူၼ်းဢၼ်ပႃးလူၺ်ႈၵၼ်တင်းမႂ်းၸိူဝ်းၼႆႉ ႁႅင်းတၵ်းဢူၼ်ႈၵႂႃႇ ဢမ်ႇမၢၼ်ႇၶၼ်ပဵၼ်ဢေႃႈ။ လွင်ႈတၢင်းၼႆႉ ၼၵ်းၼႃတီႈမႂ်းဢေႃႈ။ ပဵၼ်လွင်ႈတၢင်းဢၼ်မႂ်းၵေႃႉလဵဝ်ၵူၺ်း တၼ်းၼိုင်လႆႈဢမ်ႇၸႂ်ႈ။ ထွမ်ႇဢဝ်ၵႂၢမ်းၵဝ်တႃႉ၊ ၵဝ်တၵ်းပၼ်တၢင်းၵျၢမ်ႇတၢင်းပွင်ဢေႃႈ။ ၽြႃးပဵၼ်ၸဝ်ႈၵေႃႈ တၵ်းမီးယူႇလူၺ်ႈၵၼ်တင်းမႂ်းဢေႃႈ။ မႂ်းတၵ်းလႆႈပၼ်ၵေႃႉဢၼ်ဢွၼ်ႁူဝ်ၵူၼ်းတင်းလၢႆတီႈၽြႃးပဵၼ်ၸဝ်ႈလႄႈ ဢဝ်ဢမူႉၶဝ် ၶဝ်ႈၸူးလဝ်ႈလၢတ်ႈတီႈၽြႃးပဵၼ်ၸဝ်ႈဢေႃႈ။ မႂ်းတၵ်းလႆႈသင်ႇသွၼ်ပၼ်ထုင်းၽိင်ႈတြႃးၸဝ်ႈ ဢိၵ်ႇတင်းပိၺၢပ်ႈတြႃးၸဝ်ႈတင်းလၢႆတီႈၶဝ်လႄႈ ၼႄပျႃးသဵၼ်ႈတၢင်းဢၼ်ၶဝ်တၵ်းလႆႈၵႂႃႇ ဢိၵ်ႇတင်းလွင်ႈဢၼ်ၶဝ်တၵ်းလႆႈႁဵတ်းၼၼ်ႉတီႈၶဝ်ဢေႃႈ။ လိူဝ်သေၼၼ်ႉ မႂ်းတၵ်းလႆႈလိူၵ်ႈၵဵပ်းဢဝ်ၶဝ်ၸိူဝ်းဢၼ်ႁဵတ်းလႆႈပဵၼ် လႆႈၵူဝ်ယမ်ၽြႃးပဵၼ်ၸဝ်ႈ တဵမ်ဝႆႉတင်းသဵတ်ႈၸႃႇ လီႁင်ႈလေႃးၽၸိူဝ်းၼၼ်ႉ ၵႃႈၼႂ်းၵူၼ်းတင်းသဵင်ႈတင်းလူင်ၼၼ်ႉလႄႈ ၶၢၼ်းၶဝ်ဝႆႉၼႂ်းဢရႃႇၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်း ယႄႈႁဵင်၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်း ယႄႈပၢၵ်ႇ၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်း 50၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်း ယႄႈ 10 တႃႉ။ ႁႂ်ႈၶဝ်ၸီႇယၢင်ႇတြႃးတီႈၵူၼ်းတင်းလၢႆ ၵူႈၶိင်ႇၵူႈၶႃႈတႃႉ။ ၵႃႈပဵၼ်ဢမူႉဢၼ်ယႂ်ႇဢၼ်လူင်ၼၼ်ႉၸိုင် ႁႂ်ႈၶဝ်ဢဝ်မႃးၸူးတီႈမႂ်းတႃႉ။ ၵႃႈပဵၼ်ဢမူႉဢၼ်လဵၵ်ႉဢၼ်ၼွႆႉၼၼ်ႉၸိုင် ႁႂ်ႈၶဝ်ၸီႇယၢင်ႇႁင်းၶဝ်တႃႉ။ ပေႃးႁဵတ်းၸိူင်ႉၼႆၸိုင် မႂ်းတၵ်းသၢၵ်ႈသႃႇလႄႈ ၶဝ်ၵေႃႈတၵ်းၽွမ်ႉၵၼ်ၸွႆႈထႅမ်ႁၢပ်ႇဢမူႉ လူၺ်ႈၵၼ်တင်းမႂ်းဢေႃႈ။ ပေႃးမႂ်းႁဵတ်းၸိူင်ႉၼင်ႇၼၼ်လႄႈ ၽြႃးပဵၼ်ၸဝ်ႈပၼ်ဢၶႂၢင်ႉၸိုင် မႂ်းတၵ်းမၼ်ႈၶိူင်ႇဢေႃႈ။ ၵူၼ်းတင်းသဵင်ႈတင်းလူင်ၸိူဝ်းၼႆႉၵေႃႈ တၵ်းလႆႈၵႂႃႇၼိမ်ၼိမ်လီလီ ၸူးၵႃႈတီႈမိူင်းဢၼ်ၶဝ်တၵ်းလႆႈယူႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ ထွမ်ႇဢဝ်ၵႂၢမ်းပူႇၼၢႆးမၼ်းလႄႈ ႁဵတ်းၸွမ်းၵႃႈၼင်ႇဢၼ်ၵႂၢမ်းမၼ်းမီးၼၼ်ႉဢေႃႈ။ မေႃးသေႇ လိူၵ်ႈၵဵပ်းဢဝ်ၶဝ်ၸိူဝ်းဢၼ်ႁဵတ်းလႆႈပဵၼ်လႆႈၼၼ်ႉ ၵႃႈၼႂ်းၵူၼ်းမဵဝ်းဢိသရေးလၸိူဝ်းၼၼ်ႉသေလႄႈ ၶၢၼ်းဝႆႉၼႂ်းဢရႃႇၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်းယႄႈႁဵင်၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်းယႄႈပၢၵ်ႇ၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်း 50၊ ၵူၼ်းဢၼ်ဢုပ်ႉၵႃႈၼိူဝ်ၵူၼ်းယႄႈ 10 ဢေႃႈ။ ၶဝ်ၼၼ်ႉ လႆႈဢွၼ်ၵၼ်ၸီႇယၢင်ႇတြႃးတီႈၵူၼ်းတင်းလၢႆ ၵူႈၶိင်ႇၵူႈၶႃႈဢေႃႈ။ ၵႃႈပဵၼ်ဢမူႉဢၼ်ယၢပ်ႇဢၼ်ၽိုတ်ႇၼႃႇလူင်ၼႃႇၼၼ်ႉၸိုင် ၶဝ်ဢဝ်မႃးၸူးတီႈမေႃးသေႇဢေႃႈ။ ၵႃႈပဵၼ်ဢမူႉဢၼ်လဵၵ်ႉဢၼ်ၼွႆႉၼၼ်ႉၸိုင် ၶဝ်ၸီႇယၢင်ႇ ႁင်းၽႂ်ႁင်းမၼ်းဢေႃႈ။ လိုၼ်းၼၼ်ႉ မေႃးသေႇပၼ်ဢၶႂၢင်ႉ ပူႇၼၢႆးမၼ်း ႁႂ်ႈလႆႈၶိုၼ်းမိူဝ်းၵႂႃႇၸူးတီႈယူႇမၼ်းၼၼ်ႉသေဢေႃႈ။